ၶေႃႈၵႂၢမ်းပၢႆးဝူၼ်ႉ ၶေႃႈသင်ႇသွၼ် ၸဝ်ႈယွတ်ႈသိုၵ်း။ ၼိုင်ႈ ပေႃးတေပၼ်ႁႅင်းႁၼ်လီသိုၵ်းၼိုင်ႈဢၼ် ယႃႇတူၺ်းပေႃႇရသီႇဢၼ်လဵဝ် လူဝ်ႇတူၺ်းပႃးလၢႆးႁဵတ်းလၢႆးသၢင်ႈမၼ်းပႃး ဝႃႈ ၸွင်ႇၶူပ်းငၢမ်ႇၵၼ်။ ဢၼ်ႁဵတ်းၼၼ်ႉ ၸွင်ႇၸႂ်ႈတႃႇၸိူဝ်ႉၸၢတ်ႈ၊ ပေႃႇရသီႇၵေႃႈ ၸွင်ႇတေမီးၽွၼ်းလီတႃႇၸိူဝ်ႉၸၢတ်ႈ။ ဢၼ်ၼႆႉ ၵူၼ်းမိူင်းႁဝ်းၶႃႈ လူဝ်ႇႁူႉ လူဝ်ႇလဵပ်ႈႁဵၼ်း။ သွင် ၵူၼ်းႁူႉပိုၼ်းၼၼ်ႉ မၼ်းတေဢမ်ႇပၢႆႈ၊ မၼ်းတေၶၢမ်ႇယၢပ်ႇ၊ မၼ်းတေၶၢမ်ႇၸွႆႈ ဢမ်ႇၸွႆႈလႆႈ။ ဢမ်ႇဝႃႈယူႇတီႈလႂ်ၵေႃႈ လွင်ႈၸွႆႈၸိူဝ်ႉၸၢတ်ႈၼႆႉ တိုၼ်းၸွႆႈထႅမ်လႆႈၵူႈတီႈ၊ ၵူၺ်းလူဝ်ႇၸွႆႈထႅမ် ႁႂ်ႈမႅၼ်ႈလွင်ႈတၢင်း။ သၢမ် ႁၵ်ႉၸိူဝ်ႉၸၢတ်ႈ ဢၼ်ဝႃႈၼႆႉ လၢတ်ႈငၢႆႈ။ ၵၢၼ်ၸိူဝ်ႉၸၢတ်ႈၼႆႉ ပေႃးဢမ်ႇမေႃႁဵတ်းလႄႈႁဵတ်းပေႃးၼႆ ၸၢင်ႈပဵၼ်ၵၢၼ်ယႃႉၸိူဝ်ႉၸၢတ်ႈ။ သီႇ ႁဝ်းဢမ်ႇၸၢင်ႈႁဵတ်းႁိုဝ်ၶႃႈလူင် ၼႆၼၼ်ႉ ပဵၼ်ၵႂၢမ်းၵူၼ်းတိူၵ်ႈၵူၺ်း။ ႁဝ်းဢမ်ႇမေႃလႆႈသၢၼ်ၶတ်းမၼ်းယဝ်ႉၶႃႈႁႃႉ။